တေႁႃၼႃႇ တေယိုဝ်း တေႁႃၼႃႇ ၵႂၢမ်းမၢၼ်ႈဝႃႈၸိူင်ႉၼႆ။ ဢၼ်ၼႆႉၼႆႉ ပိူင်လူင်မၼ်းတႄႉ မၼ်းပဵၼ်ၵၢၼ်ဢၼ်ပၼ်မဵတ်ႉတႃႇလႄႈ ႁပ်ႉမဵတ်ႉတႃႇ။ ယွၼ်ႉၼၼ်လႄႈ ပွင်ႇၸႂ်ၼႆသေလႄႈ ဢၼ်ႁဝ်းၵေႃႈ ၶႂ်ႈႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ တေႃႇပေႉလူၺ်ႈၼၼ်ႉ မႃးတူၺ်း ၽီသၢင်သတ်းၵူၼ်း တင်းသဵင်ႈ ၵူႈၵေႃႉၵူႈၵေႃႉၵေႃႈ ၸိူဝ်းမီးတူဝ် ၸိူဝ်းမီးၸႂ်ၵေႃႈ ၶႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ တေႃႇပေႉလူၺ်ႈၼၼ်ႉ မိူၼ်ၵၼ်မူတ်းမူတ်း။ ယွၼ်ႉၼၼ်လႄႈ ၵၢၼ်တၢၼ်းလူႇ ဢၼ်ၽတ်းၵမ်ႇပဝႃႇ ဢၼ်ဝၢင်းပရိ ဢၼ်ပရိၵၢၼ်း တီႈႁေႃတီႈႁိူၼ်း တေၵႂႃႇ မိူဝ်ႈႁဝ်းတေႁဵတ်းတေသၢင်ႈ တီႈႁေႃတီႈႁိူၼ်း ႁဝ်းၽိတ်းသိၵ်ႈၼႃႈလိၼ် ဢၼ်လုၵ်ႈသိမ်ႇထွၼ်သိမ်ႇ တေၵႂႃႇ လုၵ်ႈလိၼ်ထွၼ်လိၼ် တေၵႂႃႇ ၽတ်းၵမ်ႇပဝႃႇ ၵူႈဢၼ်ၵူႈမဵဝ်း ၸိူဝ်းၼႆႉၵေႃႈ ၶိုၼ်းမႃး လႆႈတိုၼ်ႇၵၢဝ်ႇယွၼ်းသူး ၵုင်ႇမုၼ်ၽြႃး တြႃး သင်ႇၶႃႇ ပေႃႈမႄႈ သြႃႇသမႃး သေလႄႈ ႁႂ်ႈလႆႈမီးမဵတ်ႉတႃႇသေ ဢဝ်မဵတ်ႉတႃႇၼႆႉၵေႃႈ ႁႂ်ႈလႆႈသူင်ႇယိုၼ်ႈပၼ်သူးၸိူဝ်း ဢၼ်ၶႂ်ႈႁပ်ႉမဵတ်ႉတႃႇႁဝ်းၶႃႈသေၵမ်း။ ႁဝ်းၶႃႈတင်းလၢႆၵေႃႈ ယွၼ်းႁပ်ႉဢဝ်မဵတ်ႉတႃႇ ဢၼၼ်ႇတႁႃႇၸဝ်ႈလႄႈ ယွၼ်းႁပ်ႉဢဝ်မဵတ်ႉတႃႇ ၽီသၢင်သတ်းၵူၼ်းတင်းလၢႆ ယူႇတီႈၶႃႈဢေႃႈၼႆ မၼ်းမီးတီႈပွင်ႇၸိူင်ႉၼႆ။ ယွၼ်ႉၼၼ်လႄႈ ပေႃးဝႃႈႁဝ်းႁဵတ်းသၢင်ႈ ၵၢၼ်ဢၼ်ပရိၵၢၼ်း ၵူႈဢၼ်ၵူႈမဵဝ်း ပေႃးၼႆၸိုင် ႁဝ်းလွတ်ႈၵႂႃႇယဝ်ႉ ႁဝ်းထွမ်ႇၵႂႃႇယဝ်ႉၼႆ မၼ်းပွင်ႇဝႃႈ မၼ်းပဵၼ်ၵၢၼ်ပၼ်မဵတ်ႉတႃႇလႄႈ ႁပ်ႉမဵတ်ႉတႃႇၼႆ ႁႂ်ႈပွင်ႇၸႂ်ၵၼ်ၸိူင်ႉၼႆၼႃႇ။ မၼ်းပဵၼ်ၵၢၼ်သင်ၵေႃႈ ၵၢၼ်ပၼ်မဵတ်ႉတႃႇလႄႈ ယင်းၵေႃႈ ၵၢၼ်ႁပ်ႉမဵတ်ႉတႃႇ ႁႂ်ႈလႆႈပွင်ႇၸႂ်ၵၼ် ၸိူင်ႉၼႆသေၵမ်း။ မိူဝ်ႈၼႆႉ တၵႃႇၵွင်ယုင်းဢေးသႅၼ် မႅဝ်ပႃႇသေႃးၶဝ်ၼႆႉ တင်းႁေႃတင်းႁိူၼ်း ဢၼ်ႁဵတ်းၵၢၼ်ၵုသူဝ်ႇၼႆႉၵေႃႈ မၼ်းပဵၼ်ၵၢၼ် ႁဝ်းၶႃႈၽႄႈတိူၼ်းမဵတ်ႉတႃႇၽႃႇဝၼႃႇယဝ်ႉ။ ဢၼ်မဵတ်ႉတႃႇႁဝ်းၶႃႈမီးၵေႃႈ ႁဝ်းမႃးသူင်ႇယိုၼ်ႈပၼ်ပိူၼ်ႈ၊ မဵတ်ႉတႃႇဢၼ်ပိူၼ်ႈမီးၼႆႉၵေႃႈ ႁဝ်းမႃးယွၼ်းႁပ်ႉဢဝ် ဝၼ်းမိူဝ်ႈၼႆႉတီႈၶႃႈယဝ်ႉၼႆႉ ပဵၼ်ဝၼ်းမဵတ်ႉတႃႇ ပဵၼ်ဝၼ်းဢၼ်ႁဝ်းၶႃႈဢဝ်ၵုသူဝ်ႇ ႁူမ်ႈႁွမ်းၸွမ်းၵၼ်တီႈၶႃႈယဝ်ႉၼႆႉ ၶႅၼ်းတေႃႈ ၵူႈၵေႃႉၵူႈၵူၼ်းၼႆႉသင် ႁေႃႁိူၼ်းၼႆႉသင် ၶႅၼ်းတေႃႈပွင်ႇၸႂ်ၵၼ်ၸိူင်ႉၼႆသေ မိူဝ်ႈလႂ်ဝႃႈ ပေႃးဝႃႈႁဝ်းမီးလွင်ႈထၢင်ႇထိုင်ႁႃႉ ႁဝ်းမီးလွင်ႈတၢင်ႇဢၼ်တၢင်ႇမဵဝ်းႁႃႉ ပေႃးၼႆၸိုင် ႁဝ်းလူဝ်ႇႁူႉဝႃႈ ဢေႃႈ ဢၼ်ၼႆႉ ႁဝ်းလူဝ်ႇပၼ်မဵတ်ႉတႃႇ ပေႃးယဝ်ႉၵေႃႈ ႁဝ်းလူဝ်ႇႁပ်ႉမဵတ်ႉတႃႇ။ တႃႇတေပၼ်မဵတ်ႉတႃႇ ႁပ်ႉမဵတ်ႉတႃႇပိူၼ်ႈၼႆႉ ႁဝ်းတေလႆႈဝူၼ်ႉတူၺ်း ဢၼ်လီလီမၼ်း ဢၼ်လီမၼ်းၸိူင်ႉႁိုဝ်ၼႆ ႁဝ်းမိူၼ်ၵၼ်မူတ်းမၼ်း မိူၼ်ၵၼ်မူတ်းမူတ်း။ မိူဝ်ႈလီၵေႃႈမီး ဢမ်ႇလီၵေႃႈမီး ဢမ်ႇလီ မိူဝ်ႈၶီၵေႃႈမီး မိူဝ်ႈသႃႇၵေႃႈမီး မိူၼ်ၸိူင်ႉၼင်ႇ ဢႃႇယုယႂ်ႇမႃး ဢၼ်ပဵၼ် ပလူင်းယေးသႅင်ႁဝ်းၼႆႉၵေႃႈ ပေႃးယူႇလီၼႆႉ မိူဝ်ႈဝၼ်းပူၼ်ႉမႃး ဝၼ်းသိၼ်ၼၼ်ႉ မႅဝ်ပႃႇသေႃး မိူဝ်းလဝ်ႈၼႆႉ မိူၼ်ၸိူင်ႉၼင်ႇ မႅဝ်ပႃႇသေႃးၵေႃႈလီ ႁဝ်းၶႃႈတင်းသဵင်ႈၵေႃႈလီၼႆႉ ၵူႈၵေႃႉၵူႈၵေႃႉ လဵၵ်ႉတေႃႇယႂ်ႇ ပေႃးယႂ်ႇမႃးယဝ်ႉ ပေႃးထဝ်ႈ ပေႃးထဝ်ႈမႃး ၼင်ႇၶႅမ်ႉၼႃႇၼႆႉ မၼ်းပဵၼ်ဢီႈသင်ၼႆႉ မၼ်းၸိုဝ်ႈဝႃႈ ယွၼ်ႉႁဝ်း ႁဝ်းဢမ်ႇလူဝ်ႇၵႂႃႇမီးဢၼ်ၼၼ်ႉၼႆႉ မၼ်းပဵၼ်သင်လႃႇ ပေႃးၼႆၸိုင် မၼ်းပဵၼ်ယုၵ်ႉလႄႈၼၢမ်ႇ မၼ်းၶဝ်ပဵၼ်လုၶွင်ၶဝ်ၵူၺ်းၼေႃႈ။ မၼ်းပဵၼ်ဢၼ်ၵေႃႈ မၼ်းပဵၼ်ယုၵ်ႉလႄႈၼၢမ်ႇ ၶဝ်ပဵၼ်လုၶွင်ၶဝ်ၵူၺ်း။ ၵူႈမိူဝ်ႈၵူႈဝၼ်းၵေႃႈ ပဵၼ်လုၵူႈဝၼ်းၼႃႇ၊ ပိူၼ်ႈၵေႃႈပဵၼ်လုၵူႈဝၼ်း ႁဝ်းၵေႃႈပဵၼ်လုၵူႈဝၼ်း။ ဢၼ်ၼၼ်ႉၸိုဝ်ႈႁဝ်း မၼ်းပဵၼ်ယုၵ်ႉလႄႈၼၢမ်ႇ တူဝ်လႄႈၸႂ်။ ၶဝ်ပဵၼ်ၶွင်ၶဝ် ၶဝ်လုၶွင်ၶဝ် ၶဝ်မွတ်ႇၶွင်ၶဝ် ၶဝ်ယဵၼ်ၶွင်ၶဝ် ၶဝ်ပေႃႇၶွင်ၶဝ် ၸိူင်ႉၼႆ။ ၼႆၶႅၼ်းၵေႃႈ ဢၼ်ပဵၼ်ပေႃႈဢီးသႅင် လႄႈ ဢၼ်ပဵၼ်လိင်းသေႃးႁဝ်း ၶႅၼ်းတေႃႈဢဝ် ၵၢၼ်တူဝ်ၵၢၼ်ၸႂ်ၼႆႉ မႃးသၢင်ႈဝႆႉ ႁႂ်ႈလႆႈပဵၼ် ဝိပသ်သၼႃႇ ၽႃႇဝၼႃႇတြႃးသေလႄႈ ႁႂ်ႈဢဝ်ၼမ်ႉတွၼ်းၽွၼ်းလီလႆႈ ၽဝဢၼ်ႁဝ်းတိုၵ်ႉၵိုတ်း ဢၼ်ႁဝ်းတိုၵ်ႉယူႇလႆႈ ဢၼ်ႁဝ်းတိုၵ်ႉသဝ်းလႆႈၼႆႉသေၵမ်း။ ပေႃးဝႃႈႁဝ်းမေႃဝူၼ်ႉၶႆႈၸႂ် ဢၼ်လႂ်ပဵၼ်ဢၼ်တႄႉ ဢၼ်လႂ်ဢမ်ႇပဵၼ်ဢၼ်တႄႉ ဢၼ်လႂ်ပဵၼ်ပၺ်ႇၺႃႇ ဢၼ်လႂ်ပဵၼ်ပရမတ်ႉၼႆၵေႃႈ ၶႅမ်ႉၼႃႇယဝ်ႉ။ ဢၼ်ပဵၼ်ပၺ်ႇၺႃႇၼၼ်ႉ တေလႆႈဢဝ်သမထၽႃႇဝၼႃႇသေလႄႈ ၽိုၵ်းၵမ်၊ ဢၼ်ပဵၼ်ပရမတ်ႉၼၼ်ႉသမ်ႉ တေလႆႈဢဝ်ဝိပသ်သၼႃႇၽႃႇဝၼႃႇသေလႄႈ ၽိုၵ်းၵမ်ၼႆ ၶႅၼ်းတေႃႈ ပၢႆတွင်းဝႆႉၵၼ် ၸိူင်ႉၼႆသေလႄႈ ဢေႃႈ ဢၵျွင်းဝႃႈ ဢမ်ႇၸႂ်ႈႁဝ်းပဵၼ်ႁဝ်းလု၊ ၸွင်ႇဝႃႈ သၽႃႇဝမၼ်းပဵၼ်မႃး တူဝ်တူဝ်ၸႂ်ၸႂ်ၼႆႉ ၶဝ်ႁဵတ်းၵၢၼ်ၼၼ်ႉ ၶဝ်ၶဝ်ႈၵႂႃႇ ၶဝ်ၶဝ်ႈမႃး ၶဝ်ပဵၼ်လုၵ်ႈ ၶဝ်ပဵၼ်ၼွင်ႉၼႆႉ ၶႅၼ်းတေႃႈပွင်ႇၸႂ် သၽေႃးၼႆႉ ဢၼ်ၽႂ်ၽႂ်မၼ်းမၼ်းသေလႄႈ ႁႂ်ႈလီသေဢွၼ်တၢင်းသေၵဝ်ႇၵႂႃႇ မီးမင်ႇၵလႃႇ တေႃႇသူႈမိူဝ်းႁိုင် တေႃႇထိုင်ၼိပ်ႉပၢၼ်ႇၼႃႈတီႈၵတ်းယဵၼ် သေၵမ်းလူၺ်ႈၶႃႈ။ သႃႇထု သႃႇထု။